ၸဝ်ႈလၵ်းဝႃးမိုဝ်း တင်းၸဝ်ႈယေႇသုၶရိၸ်ႈ ၸၢပ်ႈသႅင်ႇၵၼ်ၸိူင်ႉၼင်ႇႁိုဝ်။ သဝ်လၵ်းဝႃးမိုဝ်းၼႆႉ ပဵၼ်သဝ်လၵ်း ဢၼ်ဢဝ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းဢၼ်မီးဝူတ်ႈဢပျတ်ႈၼၼ်ႉ ၵႂႃႇမတ်ႉၸပ်းဝႆႉ တွၵ်ႇၸပ်းဝႆႉသေလႄႈ ဢဝ်တၢႆပႅတ်ႈၶႃႈဢေႃႈ။ ၸဝ်ႈယေႇသုၶရိၸ်ႈ မၼ်းၸဝ်ႈၶၢမ်ႇတၢႆၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်း ပုၼ်ႈဝူတ်ႈဢပျတ်ႈ တုၸရိၵ်ႈႁဝ်းၶႃႈ ၸိူဝ်းၼၼ်ႉၶႃႈဢေႃႈ။ ဝႃႈတႄႉ မၼ်းၸဝ်ႈယေႇသု ဢမ်ႇၽိတ်းသင်၊ မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈ၊ မၼ်းၸဝ်ႈဢမ်ႇထုၵ်ႇလီတၢႆၵႃႈၼိူဝ်သဝ်လၵ်းဝႃးမိုဝ်း။ ၼႂ်းဝၼ်းၼၼ်ႉသေၵေႃႈ ၸဝ်ႈယေႇသုၶရိၸ်ႈ မၼ်းၸဝ်ႈႁၵ်ႉဢီးလူၵူၼ်းလႄႈ မၼ်းၸဝ်ႈၸင်ႇလႆႈၶၢမ်ႇတၢႆၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်း ပုၼ်ႈဝူတ်ႈဢပျတ်ႈ ၵူၼ်းႁဝ်းၶႃႈၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈ ဢေႃးဝႃႇတ ရူဝ်းမ မၢႆ 6 ၶေႃႈ 23 ၼၼ်ႉ မီးဝႆႉဝႃႈ ၵႃႈၶၼ်ဢပျတ်ႈၸမ်ႉ ပဵၼ်တၢင်းတၢႆဢေႃႈ ဝႃႈၼႆၶႃႈ။ မၼ်းပွင်ႇဝႃႈ ၵွပ်ႈပိူဝ်ႈတုၸရိၵ်ႈဢပျတ်ႈၼၼ်ႉ ဢၼ်ၵူၼ်းႁဵတ်းၽိတ်းပိူင်ၼၼ်ႉ တေလႆႈတၢႆ တၢႆၵႃႈၼႂ်းမိူင်းငရၢႆး။ ၵူၺ်းၵႃႈ ၸဝ်ႈယေႇသုၶရိၸ်ႈ မၼ်းၸဝ်ႈႁၵ်ႉၵူၼ်းႁဝ်းၶႃႈ ၼႃႇထၢၼ်ႈပေႃး မၼ်းၸဝ်ႈၶၢမ်ႇတၢႆပုၼ်ႈႁဝ်း ၶၢမ်ႇတၢင်တူဝ်ႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်းယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈ ၵျၢမ်းဢၼႃႇၵတ်ႈ တီႈဢေႇသႃႇယႃႉ မၢႆ 53 ၶေႃႈ 1 တေႃႇ 10 ၼၼ်ႉၵေႃႈ မီးဝႆႉဝႃႈ မၼ်းၸဝ်ႈၼၼ်ႉ ႁၢပ်ႇပႃးဢဝ်တၢင်းၶႆႈတၢင်းပဵၼ်ႁဝ်းလႄႈ ပႃးဢဝ်ဝေႇတၼႃႇႁဝ်းၵႂႃႇ တင်းသဵင်ႈတင်းမူတ်းဢေႃႈ။ ႁဝ်းမၢတ်ႈမၼ်းၸဝ်ႈ ပဵၼ်ၵေႃႉဢၼ်လႆႈၶၢမ်ႇ တၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇ တၢင်းဢၼ်ၽြႃးပဵၼ်ၸဝ်ႈသင်ႇသွၼ်သုင်းမႃႉ တၢင်းဢၼ်ၶျႃးတူၵ်းတီႈတႅမ်ႇၼၼ်ႉယဝ်ႉ။ မၼ်းၸဝ်ႈလႆႈၶၢမ်ႇ တၢင်းဢၼ်တႅင်းသႂ်ႇၸဵပ်းသႅပ်ႇၼႃႇလူင်လၢင် ၵွပ်ႈပိူဝ်ႈဝူတ်ႈဢပျတ်ႈ တၢင်းဢၼ်ၵူၼ်းႁဝ်းပူၼ်ႉလိူဝ်မႃးၸိူဝ်းၼၼ်ႉလႄႈ မၼ်းၸဝ်ႈလႆႈၶၢမ်ႇ တၢင်းဢၼ်လဵၵ်း တွၵ်ႇပွင်ႇမိုဝ်းၵႂႃႇ ၵွပ်ႈပိူဝ်ႈဝူတ်ႈဢပျတ်ႈ ဢၼ်ၵူၼ်းႁဝ်းၽိတ်းပိူင်မႃးၸိူဝ်းၼၼ်ႉဢေႃႈ။ ႁဝ်းၶႃႈမီးတင်းသဵင်ႈတင်းလူင် ပဵၼ်ၵူၼ်းဢၼ်ၽိတ်းပိူင်တၢင်းၵႂႃႇ မိူၼ်ၸိူင်ႉၼင်ႇ သူဝ်းဢၼ်ဝႄႈပိူင်ႁိၵ်းၸွမ်းသဵၼ်ႈတၢင်းတူဝ်ၸဝ်ႈၵဝ်ႇၵႂႃႇ ႁင်းၽႂ်ႁင်းမၼ်းယူႇလႄႈ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်ဢပျတ်ႈၵူၼ်းႁဝ်းတင်းသဵင်ႈတင်းလူင် တၢင်ႇသႂ်ႇၵႃႈၼိူဝ်မၼ်းၸဝ်ႈၵႂႃႇယဝ်ႉ။ မၼ်းၸဝ်ႈလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇ ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်း ဢၼ်ၵူၼ်းတင်းလၢႆပူၼ်ႉလိူဝ်မႃးၸိူဝ်းၼၼ်ႉဢေႃႈ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ၸဝ်ႈယေႇသုၶရိၸ်ႈ ၶၢမ်ႇတၢင်းတၢႆၼႆႉ ဢမ်ႇၸႂ်ႈပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈမၼ်းၸဝ်ႈ၊ ပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈသူၸဝ်ႈႁဝ်းၶႃႈ ၵူၼ်းတင်းသဵင်ႈတင်းမူတ်းၵူၺ်းၶႃႈဢေႃႈ။ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 19 ၶေႃႈ 17 တေႃႇ 18 မၼ်းၸဝ်ႈႁၢပ်ႇဢဝ်သဝ်လၵ်းဝႃးမိုဝ်း တူဝ်ၸဝ်ႈၵဝ်ႇသေလႄႈ ဢွၵ်ႇၵႂႃႇၸူးၵႃႈတီႈဢၼ်လႆႈႁွင်ႉႁဵၵ်ႈၸိုဝ်ႈ ၵွင်းၵွၵ်းႁူဝ်ၼၼ်ႉဢေႃႈ။ ၶဝ်ဢဝ်မၼ်းၸဝ်ႈ တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း ၵႃႈတီႈၼၼ်ႉဢေႃႈ။ မႁတ်ႉတမၵၼ်ႇတီႇ ယၢမ်ႈႁႂ်ႈသြႃႇပွင်သႃႇသၼႃႇၸိူဝ်းၼၼ်ႉ ႁွင်ႉၵႂၢမ်းၼႄပၼ်မၼ်း ဝႃႈၼႆၶႃႈ။ တေလႆႈႁွင်ႉၵႂၢမ်း ၵႂၢမ်းသင် ၵႂၢမ်းပုၵ်ႉလႂ် ၵႂၢမ်းဢၼ်ၸၢပ်ႈသႅင်ႇၵၼ်တင်း တၢင်းယုမ်ႇမၢတ်ႈဢၼ်ၸႅတ်ႈဢၼ်မၢၼ်ႇၼၼ်ႉၵူၺ်းၶႃႈဢေႃႈ။ မႁတ်ႉတမၵၼ်ႇတီႇ မၼ်းထုၵ်ႇၸႂ်ၵျိူၵ်ႈၸႂ် တၢင်းဢၼ်ၸႅတ်ႈမၢၼ်ႇတႄႉတႄႉ။ သြႃႇပွင်ၵၢၼ်သႃႇသၼႃႇၸိူဝ်းၼၼ်ႉၵေႃႈ ၶဝ်ႁွင်ႉၵႂၢမ်းဢၼ် ဢိၸၢၵ်ႈ တႅမ်ႈဝႆႉဝႃႈ မိူဝ်ႈၶႃႈတူၺ်း ၵႃးတႅင်ႇဢၼ်လီဢၢမ်း ဢၼ်ဝႃႈၼၼ်ႉၶႃႈ ၸႂ်ႈတႄႉယဝ်ႉ။ သဝ်လၵ်းဝႃးမိုဝ်း ဢၼ်ဝႃႈၵႃးတႅင်ႇ ဢၼ်ၸဝ်ႈယေႇသု ၶၢမ်ႇတၢင်းဢၼ်တွၵ်ႇသႂ်ႇ ၼိူဝ်ၸဝ်ႈယေႇသု ၶၢမ်ႇတၢႆၼၼ်ႉ ပဵၼ်ဢၼ်လီဢၢမ်းၼႃႇတႄႉၶႃႈဢေႃႈ။ ပဵၼ်ဢၼ်တိူဝ်ႉၸႂ်ၼႃႇတႄႉ၊ ပဵၼ်ဢၼ်ဢၢမ်းဢေႃး ယုၵ်ႉယွင်ႈ ယွင်ႈယေႃး ဢမ်ႇသုတ်း ဢမ်ႇသဵင်ႈလႆႈၶႃႈယဝ်ႉ။ မိူဝ်ႈၸေႃႇပရိၵ်ႉ ပဵၼ်ၶုၼ်ဝဵင်း မႅတ်ႉသၶျူးသႅတ်ႉၼၼ်ႉ တႆးၵေႃႉမၼ်းသၢမ်ၵေႃႉ ၵႂႃႇလႄႇမိူင်းဢိသရေးလႄႈ မိူဝ်ႈၶဝ်ၶိုၼ်ႈၵႂႃႇတူၺ်း ၼိူဝ်လွႆၵေႃးလႃႉၵေႃးသႃႉ ဢၼ်ၸဝ်ႈယေႇသု ၶၢမ်ႇတၢႆၼၼ်ႉ ၶဝ်တႅပ်းဢဝ်ၵိင်ႇမႆႉၶေႃႈၼိုင်ႈ ႁႂ်ႈလႆႈပဵၼ်ၶွင်ၽၢၵ်ႇလၢၵ်ႈသွင် ၶုၼ်ၸေႃႇပရိၵ်ႉ မိူင်းဢမေႇရိၵႃႉၶႃႈ။ ၶဝ်လၢတ်ႈဝႃႈ မိူဝ်ႈႁဝ်းၶႃႈ မီးယူႇၵႃႈၼႂ်းမိူင်းၵႃလိလႄး ႁဝ်းၶႃႈၸုၵ်းယူႇၵႃႈၼိူဝ်လွႆၵေႃးလႃႉၵေႃးသႃႉၼၼ်ႉ ႁဝ်းၶႃႈမီးတၢင်းဢၼ်ၶုၵ်းသလႆႈ မီးတၢင်းဢၼ်မႆႈၸႂ်လႄႈ ၸင်ႇၽၼ်းၵိင်ႇမႆႉၶေႃႈၼႆႉမႃးၶႃႈဢေႃႈ ဝႃႈၼႆ။ မိူဝ်ႈဢၼ်ပၼ်ၵႃႈတီႈၶုၼ်ၸေႃႇပရိၵ်ႉၼၼ်ႉ ၶုၼ်ၸေႃႇပရိၵ်ႉၵေႃႈ မီးတၢင်းဢၼ်တၢင်ႇၵျေးၸူးယႂ်ႇၼႃႇလႄႈဝႃႈ ၵဝ်မီးတၢင်းဢၼ်တၢင်ႇၵျေးၸူးသူ ၵူႈၵေႃႉ ယႂ်ႇယႂ်ႇၼမ်ၼမ်တႄႉတႄႉ။ ၵွပ်ႈပိူဝ်ႈ ၵျေးၸူးၵေႃႉဢၼ်ၶုၵ်းၸႂ်လႆႈၵဝ်လႄႈ ၶၢမ်ႇတၢႆပူၼ်ႉၵဝ်ၵႂႃႇၵႃႈၼိူဝ်လွႆ ၼိူဝ်သဝ်လၵ်းဝၢင်းမိုဝ်းၼႆႉ ပဵၼ်တၢင်းဢၼ်တိူဝ်ႉၸႂ်ၵဝ်တႄႉတႄႉ ဝႃႈၼႆဢေႃႈ။ ၸႂ်ႈတႄႉယဝ်ႉ ၸဝ်ႈယေႇသု ၶုၵ်းၸႂ်လႆႈႁဝ်း မိူဝ်ႈဢၼ်မၼ်းၸဝ်ႈၶၢမ်ႇတၢႆပူၼ်ႉႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝၢင်းမိုဝ်းၼၼ်ႉၶႃႈဢေႃႈ။ ႁဝ်းၶႃႈၼႆႉၵေႃႈ မိူၼ်ႁၼ်သဝ်လၵ်းဝၢင်းမိုဝ်း ဢၼ်ၸဝ်ႈယေႇသုၶၢမ်ႇတၢႆၼၼ်ႉ ထုၵ်ႇလီၶုၵ်းၸႂ်လႆႈ ၵျေးၸူးတၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဢၼ်ႁၵ်ႉႁဝ်းၶႃႈ တေႃႇထိုင်ဝႃႈထၢၼ်ႈပေႃး ၶၢမ်ႇတၢႆပူၼ်ႉႁဝ်းၶႃႈၼၼ်ႉယူႇၶႃႈဢေႃႈ။ မိူၼ်ႁၼ်သဝ်လၵ်းဝၢင်းမိုဝ်း ဢၼ်ပဵၼ်သၢၵ်ႈသေႇတၢင်းႁၵ်ႉမႅတ်ႉတႃႇၸဝ်ႈယေႇသုၼၼ်ႉ ဢမ်ႇၸႂ်ႈဝႃႈ ႁဵတ်းႁႂ်ႈႁဝ်းၶႃႈ မီးတၢင်းဢၼ်မႆႈၸႂ် မီးတၢင်းဢၼ်ၶေႃးၶူမ် မီးတၢင်းဢၼ်ၸဵပ်းၸႂ် ပဵၼ်တၢင်းဢၼ်ႁဵတ်းႁႂ်ႈႁဝ်းၶႃႈ မီးတၢင်းဢၼ်ယုၵ်ႉယွင်ႈယွင်ႈယေႃး ၵျေးၸူးၸဝ်ႈယေႇသု မီးတၢင်းဢၼ်တၢင်ႇၵျေးၸူးမၼ်းၸဝ်ႈသေ မီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၵွပ်ႈပိူဝ်ႈဝႃႈ ႁဝ်းၶႃႈလွတ်ႈတၢင်းတၢႆၶႃႈယဝ်ႉဢေႃႈ။ သဝ်လၵ်းဝၢင်းမိုဝ်း ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈ ဢၼ်လီပူၼ်ႉၶဝ်ၸိူဝ်းဢၼ်တုၵ်ႉၶၸိူဝ်းၼၼ်ႉဢေႃႈ။ တၢင်းႁၵ်ႉမႅတ်ႉတႃႇလီဢၢမ်းၼႃႇ ၵမ်ႇၽႃႇဢမ်ႇသုတ်းသဵင်ႈလႆႈ မႅတ်ႉတႃႇၸဝ်ႈၽြႃး ယႂ်ႇၼႃႇပူၼ်ႉႁဝ်းၶႃႈတႄႉတႄႉ။ သဝ်လၵ်းဝၢင်းမိုဝ်း ပဵၼ်သၢၵ်ႈသေႇဢေႃႈ။ ဝၢႆးသေၸဝ်ႈယေႇသုၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်း မၼ်းၸဝ်ႈသမ်ႉၶိုၼ်းလုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးၶႃႈဢေႃႈ။ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃး ဢသၢၵ်ႈလိပ်းယူႇ တေႃႇထိုင်ဝၼ်းမိူဝ်ႈလဵဝ်ၼႆႉယူႇၶႃႈ။ တၢင်းဢၼ်ၸဝ်ႈယေႇသုၶရိၸ်ႈ ၶၢမ်ႇတၢႆၼၼ်ႉ ဢမ်ႇၸႂ်ႈဢၼ်သုမ်းၶႃႈ၊ ဢမ်ႇၸႂ်ႈဢၼ်သုတ်းဢၼ်တိူၵ်ႉ၊ ပဵၼ်တၢင်းဢၼ်ပႄႉ တၢင်းဢၼ်ႁဝ်းၶႃႈလႆႈမင်ႇၵလႃႇ ယႂ်ႇၼမ်ၼႃႇတႄႉတႄႉ။ လွင်ႈတၢင်းဢၼ်ၸဝ်ႈယေႇသုၶရိၸ်ႈ ၶၢမ်ႇတၢင်းတၢႆသေလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းၼႆႉ ပဵၼ်တၢင်းဢၼ်ဝႃႈ မၼ်းၸဝ်ႈပဵၼ်ၽြႃးဢၼ်ပႄႉၼႅင် မရၼတၢင်းတၢႆ ၵူၺ်းဢမ်ႇၵႃး ၵူၼ်းႁဝ်းၶႃႈၼႆႉၵေႃႈ ၶဝ်ၸိူဝ်းယုမ်ႇမၢတ်ႈမၼ်းၸဝ်ႈၵူႈၵေႃႉ တၵ်းလႆႈၶိုၼ်းလုၵ်ႉၵႃႈတၢင်းတၢႆၶိုၼ်းလိပ်း ဢၼ်ဝႃႈၼၼ်ႉၵူၺ်းၶႃႈဢေႃႈ။ ၵေႃႉလႂ်တေၵႄႇသေၶျွတ်ႈဢဝ် ႁႂ်ႈႁဝ်းလွတ်ႈသေ ၵႃႈၼႂ်းတူဝ်တၢင်းတၢႆၼႆႉ ၽြႃးၸဝ်ႈယေႇသုၵူၺ်း ၵႄႇသေၶျွတ်ႈဢဝ် ႁဝ်းၶႃႈၵူႈၵေႃႉယဝ်ႉ။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 7 ၶေႃႈ 18 ၶေႃႈ 24 တေႃႇ 25 ၸိူဝ်းၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၵွင်ႈလိၼ်ဢိူၺ်း လွင်ႈတၢင်းဢၼ်မႂ်းႁဵတ်းဝႆႉၸိူဝ်းၼၼ်ႉ မီးၵႃႈတီႈလႂ်။ ၽူႈလႂ်တၵ်းၵႄႇသေ ဢဝ်ၵဝ်လွတ်ႈသေၵႃႈတီႈတူဝ်တၢႆၼႆႉ ၵျေးၸူးၽြႃးပဵၼ်ၸဝ်ႈ ဢၼ်ၵႄႇသေၶျွတ်ႈဢဝ် ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈၼၼ်ႉ ယႂ်ႇၼႃႇလူင်လၢင်ဢေႃႈ။ တၵ်းမီးတီႈလၢတ်ႈၵႃႈသင်။ ပေႃးၽြႃးပဵၼ်ၸဝ်ႈမီးယူႇၽၢႆႇႁဝ်းၸိုင် ၽူႈလႂ်တၵ်းယူႇၽၢႆႇၼိုင်ႈသေလႄႈ ႁႄႉၶႅၼ်ႁဝ်းလႆႈ။ ၶုၼ်တၢႆဢိူၺ်း တၢင်းဢၼ်ပႄႉၼႅင်မႂ်းၼၼ်ႉ မီးၵႃႈတီႈလႂ်။ ၵွင်ႈႁိၼ်ဢၼ်ၶုၼ်တၢႆဢဝ်ၸေႇဝႆႉၸိူဝ်းၼၼ်ႉ ပဵၼ်တုၸရိူၵ်ႈဢပျတ်ႈဢေႃႈ။ တၼ်းၶူဝ်းတုၸရိူၵ်ႈဢပျတ်ႈၸမ်ႉ ပဵၼ်ပိင်းၺၢပ်ႈတြႃးဢေႃႈ။ ၵျေးၸူးၽြႃးပဵၼ်ၸဝ်ႈ ဢၼ်ပၼ်ဢၶႂၢင်ႉတၢင်းဢၼ်ပႄႉၼႅင် ၵွပ်ႈပိူဝ်ႈၸဝ်ႈႁဝ်းၸဝ်ႈယေႇသုၶရိၸ်ႈၼၼ်ႉ ယႂ်ႇၼႃႇလူင်လၢင်ဢေႃႈ ဝႃႈၼႆၶႃႈယဝ်ႉ။ ႁဝ်းၶႃႈယၢမ်ႈလႆႈႁၼ်ၶႃႈၼေႃႈ ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၶဝ် ၶဝ်ဢွၼ်ၵၼ်ဢဝ်သဝ်လၵ်းဝၢင်းမိုဝ်း ပုၵ်းတၢင်ႇဝႆႉၵႃႈၼိူဝ်ၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈ ဢဝ်သႂ်ႇဝႆႉတီႈႁိူၼ်း ၶႅၼ်ဝႆႉႁွၼ်ႉဝႆႉ ၵႃႈၼႂ်းၽႃႁိူၼ်း ၵႃႈၼႂ်းၽိူၼ်ၸဝ်ႈၵဝ်ႇ ၸိူဝ်းၼၼ်ႉ မီးတၢင်းဢၼ်ရူဝ်ႇသေႇၵူဝ်ယမ် သဝ်လၵ်းဝၢင်းမိုဝ်းတႄႉတႄႉ။ ၵွပ်ႈပိူဝ်ႈသင် ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼႆႉ ႁဝ်းၶႃႈဝႆႉသဝ်လၵ်းဝၢင်းမိုဝ်း ႁႂ်ႈလႆႈပဵၼ်ပုင်ႇသၢၵ်ႈသေႇ တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဢၼ်မၼ်းၸဝ်ႈႁၵ်ႉႁဝ်းၶႃႈၵႃႈႁိုဝ် ႁႂ်ႈႁဝ်းၶႃႈတူၺ်းႁၼ်လႄႈ ၶုၵ်းၸႂ်လႆႈ တၢင်းဢၼ်ၸဝ်ႈယေႇသု ၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈ။ မိူဝ်ႈႁဝ်းၶႃႈႁၼ်သဝ်လၵ်းဝၢင်းမိုဝ်းၼၼ်ႉၸိုင် ႁဝ်းၶႃႈတေလႆႈႁူႉဝႃႈ ဢူဝ်း ၸဝ်ႈယေႇသုပဵၼ်ၽြႃးဢၼ်ႁၵ်ႉဢဵတ်းလူႁဝ်း တေႃႇထိုင်ဝႃႈထၢၼ်ႈပေႃး ၶၢမ်ႇတၢႆပုၼ်ႈႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝၢင်းမိုဝ်း။ မိူဝ်ႈႁဝ်းၶႃႈႁၼ် ပုင်ႇသဝ်လၵ်းဝၢင်းမိုဝ်းၼၼ်ႉၸိုင် ပဵၼ်တၢင်းဢၼ် ႁႂ်ႈႁဝ်းၶႃႈၶုၵ်းၸႂ်လႆႈလွင်ႈဢၼ်ဝႃႈ ႁဝ်းၶႃႈၸိူဝ်းၼႆႉ ပဵၼ်ၵေႃႉဢၼ်ပႄႉၼႅင်တၢင်းႁၢႆႉတၢင်းမိူၵ်ႈယဝ်ႉ။ ဝူတ်ႈဢပျတ်ႈႁဝ်းၶႃႈၸိူဝ်းၼၼ်ႉၵေႃႈ မူတ်းၵဵင်ႇယဝ်ႉ။ လႆႈၶၢမ်ႇတၢင်းဢၼ်ၸဝ်ႈယေႇသု ၵႄႇသေၶျွတ်ႈဢဝ်ယဝ်ႉ။ ႁဝ်းၶႃႈလႆႈႁွတ်ႈထိုင် တၢင်းဢၼ်ၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႅတ်ႉတႃႇၸဝ်ႈယေႇသု ဢၼ်ၶၢမ်ႇတၢင်းတၢႆပုၼ်ႈႁဝ်းၶႃႈၼၼ်ႉယဝ်ႉ ဝႃႈၼႆၶႃႈ။ ၵွပ်ႈၼႆ သဝ်လၵ်းဝၢင်းမိုဝ်းဢၼ်ႁဝ်းၶႃႈတူၺ်းႁၼ်ၼၼ်ႉၸိုင် ပဵၼ်တၢင်းဢၼ်ပၼ်သတိႁဝ်းၶႃႈ ႁႂ်ႈႁဝ်းၶႃႈၶုၵ်းၸႂ်လႆႈလွင်ႈဢၼ်ဝႃႈ ၸဝ်ႈယေႇသု ႁၵ်ႉႁဝ်း ၶၢမ်ႇတၢႆပုၼ်ႈႁဝ်း၊ ၸဝ်ႈယေႇသု ၵႄႇသေၶျွတ်ႈဢဝ်ႁဝ်း ႁဝ်းလႆႈၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၵူၺ်းၶႃႈဢေႃႈ။ ပေႃးၸဝ်ႈယေႇသု ဢမ်ႇၶၢမ်ႇတၢႆပုၼ်ႈႁဝ်းဝႃႈၼႆ ႁဝ်းၶႃႈတေလႆႈတၢႆၵူႈၵေႃႉ ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်း ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆလႄႈ သဝ်လၵ်းဝၢင်းမိူဝ်းၼႆႉ ပဵၼ်တၢင်းဢၼ်ႁဝ်းၶႃႈ မီးတၢင်းဢၼ်ရူဝ်ႇသေႇၶူဝ်ယမ် မီးတၢင်းဢၼ်ၶုၵ်းၸႂ်လႆႈ ၵျေးၸူးၽြႃးၸဝ်ႈယေႇသုတႄႉတႄႉ။ တူဝ်ၶၼ်ႇထႃႇႁဝ်းၶႃႈၼႆႉ ပိၵ်ႉသမ်ႉဝႃႈ ပဵၼ်ၼိူဝ်ႉပဵၼ်လိူတ်ႈသေလႄႈ ဝၼ်းၼိုင်ႈၸဝ်ႉ တေလႆႈသုတ်းတိုၵ်းၵႂႃႇ လူႉလႅဝ်ၵႂႃႇ တၢႆၵႂႃႇသေတႃႉၵေႃႈ ၸဝ်ႈႁဝ်းၶႃႈ ၸဝ်ႈယေႇသု မိူဝ်ႈမၼ်းၸဝ်ႈၸႂႃႇလူင်းမႃး ပွၵ်ႈတုတိယၼၼ်ႉၸိုင် ၵူၼ်းတၢႆၵႂႃႇ တင်းသဵင်ႈတင်းမူတ်းၼႆႉၵေႃႈ သမ်ႉၶိုၼ်းတေမီးဢသၢၵ်ႈလႄႈ လုၵ်ႉၶိုၼ်းလိပ်းမႃးၵူႈၵေႃႉယူႇၶႃႈ။ ၸိူဝ်ႉၼင်ႇဢၼ်ၸဝ်ႈယေႇသုၶရိၸ်ႈ မၼ်းၸဝ်ႈၶၢမ်ႇတၢႆသေယဝ်ႉ ထူၼ်ႈထိုင် 3 ဝၼ်း ၶိုၼ်းလုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈၵူႈၵေႃႉၼႆႉၵေႃႈ ပိၵ်ႉသမ်ႉဝႃႈတၢႆၵႂႃႇယဝ်ႉသေတႃႉၵေႃႈ သမ်ႉၶိုၼ်းတေမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးၵူႈၵေႃႉ ၶိုၼ်းလႆႈထူပ်းၶိုၼ်းလႆႈႁၼ်ၵၼ် တေလႆႈမီးဢၶႂၢင်ႉ ၸွမ်းၸဝ်ႈယေႇသု ၶိုၼ်ႈမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၼႆႉပဵၼ်ၵျေးၸူးၽြႃးပဵၼ်ၸဝ်ႈၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း၊ မိူဝ်ႈႁဝ်းၶႃႈၶုၵ်းသလႆႈ ၵျေးၸူးၽြႃးၸဝ်ႈယေႇသု ဢၼ်ၶၢမ်ႇတၢင်းတၢႆပုၼ်ႈႁဝ်းၶႃႈၼၼ်ႉ ႁဝ်းၶႃႈဢွၼ်ၵၼ် မီးတၢင်းဢၼ်ရူဝ်ႇသေႇၵူဝ်ယမ်မၼ်းၸဝ်ႈလႄႈ တၢင်ႇၵျေးၸူးမၼ်းၸဝ်ႈ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈႁဝ်းၶႃႈၶုၵ်းသလႆႈ တၢင်းဢၼ်ၸဝ်ႈယေႇသု ၶၢမ်ႇတၢင်းတၢႆပုၼ်ႈႁဝ်းၶႃႈၼၼ်ႉ မီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ႁူႉလွင်ႈဢၼ်ဝႃႈ ႁဝ်းၶႃႈၸိူဝ်းၼႆႉ ဢမ်ႇတူၵ်းမိူင်းငရၢႆးယဝ်ႉ၊ ႁဝ်းၶႃႈၸိူဝ်းၼႆႉ လႆႈၶၢမ်ႇတၢင်းဢၼ်မၼ်းၸဝ်ႈၵႄႇသႄႇၶျွတ်ႈဢဝ်လႄႈ တေလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇယဝ်ႉ ဢၼ်ဝႃႈၼၼ်ႉသေၵမ်းၶႃႈ။ ပေႃးပီႈၼွင်ႉႁဝ်းၶဝ် ႁၼ်သဝ်လၵ်းဝႃးမိုဝ်း ၵႃႈတီႈလႂ် မိူဝ်ႈလႂ်ၼႆၵေႃႈ ဢွၼ်ၵၼ်ၶုၵ်းသလႆႈ ၵျေးၸူးၸဝ်ႈယေႇသုလႄႈ တၢင်ႇၵျေးၸူးမၼ်းၸဝ်ႈလႄႈ မီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယေႇသုၸဝ်ႈ ၶၢမ်ႇတၢႆၼႂ်းသဝ်ဝႃးမိုဝ်း ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်သဝ်ဢၼ်သွၼ်မေႃပုၼ်ႈႁဝ်းၶႃႈၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွတ်ႇမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈ ၶၢမ်ႇတၢႆၼႂ်းသဝ်ဝႃးမိုဝ်း ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်သဝ်ဢၼ်သွၼ်မေႃပုၼ်ႈႁဝ်းၶႃႈၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွတ်ႇမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈ ၶၢမ်ႇတၢႆၼႂ်းသဝ်ဝႃးမိုဝ်း ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်သဝ်ဢၼ်သွၼ်မေႃပုၼ်ႈၵူၼ်းႁဝ်းၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွတ်ႇမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွတ်ႇမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။